သႂ် ဢမ်ႇဢိုတ်းၵူၼ်ႈ မူၼ်ႈယႃႉၵိၼ်တၢင်းၼႂ်း ၵဵပ်းႁွမ်တွမ်ၸူႉ ဢမ်ႇတၼ်းႁူႉတဵမ်ပၼ်း ၵၢပ်ႈပူၵ်းႁေႃႈမႆႉပူၵ်း ၵၢပ်ႈဢေႃႈႁေႃႈမႆႉဢေႃႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လၽွႆႈဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၼႆလႄႈ ၶႅၼ်းတေႃႈၸဝ်ႈႁဝ်းၶႃႈ လႆႈၸႂႃႉလူင်းမႃး ၵျွတ်ႈမျွၵ်ႈပၼ်တၢင်းယူႇလီ သုင်ဝၢၼ်ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းႁၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေလႆႈယွၼ်းသူးတွင်းထိုင် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉၼႆလႄႈ ယွၼ်းသူးတွင်းထိုင် ႁႃတၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းပိတ်ႉၸေး ၼမ်လိူင်ႇဢၼ်ဝႃႈၼၼ်ႉ ဝၵ်ႉပၢၵ်ႇသၢႆႉၵေႃႈႁႂ်ႈမႃး ဝၵ်ႉပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈႁႂ်ႈၶိုၼ်ႈ ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈသေလႄႈ ၸွႆႈၵၼ်ၶုၵ်းၶူၼ်ႉဝူၼ်ႉဝႆႉ လႆႈဝူၼ်ႉလီ လႆႈႁဵတ်းလီ လႆႈလၢတ်ႈလီ ဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် ၸွႆႈၵၼ်သိုပ်ႇသၢၼ် တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸၢႆးႁဝ်း ၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ လမ်းဝူင်းပၼ်ႇမူၼ်းၵႃႈသွင်ၵေႃႉ မၢဝ်ႇတၢင်းလႄႈသၢဝ်ၵေႃႈ ပႆၸွမ်းၵၼ်ယူႇ။ ထုင်ႉတႆးဢွၵ်ႇမီးမႃးၸဵမ်မိူဝ်ႈ ၽူႈၼၢႆးႁဝ်းတႄႉဝႆႉ ၵူဝ်ႁၢႆႉဝၢႆးၵႂႃႇ။ မိူဝ်ႈလမ်းဝူင်းႁဝ်းသွင်ၵေႃႉ တီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းတေလႆႈယူႇ။ ၼၢင်းဢိူၺ်း ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ ၸၢႆးႁဝ်း ၽၢၵ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းတေလႆႈယူႇ။ ၼၢင်းဢိူၺ်း ၽၢၵ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မိူဝ်ႈလမ်းဝူင်းႁဝ်းသွင်ၵေႃႉ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း ပၢင်လမ်းဝူင်းဝႆႉၵေႃႈ ၸၢႆးႁဝ်းဢမ်ႇၶႂ်ႈဝၢႆႇပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းတေလႆႈယူႇ။ ၼၢင်းဢိူၺ်း ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် တၢင်းမဵတ်ႉတႃႇတြႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈထွမ်ႇငိၼ်းၸွမ်းၵၼ် တၢင်းႁူင်းပႆသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈလႄႈ ႁူမ်ၸူမ်းႁပ်ႉတွၼ်ႈ တီႈၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်ယူႇ တီႈၼႃႈလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈၼေႃႈ။ ႁဝ်းၶႃႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ယႃႇပေႁႂ်ႈလႆႈဝဝ်း ယႃႇပေႁႂ်ႈလႆႈမွင် တူၵ်းထွင်ႇဝၢၼ်ႈမိူင်းလႂ်။ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ပၢႆးမွၼ်းတၢင်းႁၢင်ႈလီ ပီႈၼွင်ႉတႆး ဢမ်ႇဝႃႈလွင်ႈတႅမ်ႈ လွင်ႈႁေႃး လွင်ႈဢုပ်ႇ လွင်ႈလၢတ်ႈ ၵေႃႈယဝ်ႉၶႃႈ။ မၼ်းပဵၼ်ၵႂၢမ်းဢေႃႈၵႂၢမ်းၶႃႈ ပဵၼ်ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းတီႈမီးတၢင်းယဵၼ်ႇငႄႈၼႆလႄႈ ပဵၼ်တၢင်းႁၢင်ႈလီၶွင်ၶိူဝ်းတႆးႁဝ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽိတ်ႉၼႆလႄႈ လႆႈၽုၺ်ႇပၼ် ၵဵဝ်ႇလူၺ်ႈလွင်ႈ ႁႆႈၵွင်ႁႆႈမွင်း ပိူၼ်ႈၵႃႈၵၼ်လူး ၵူၼ်းထဝ်ႈပိူၼ်ႈၵေႃႈၵႃႈၸွမ်းၵွင်မွင်း တီႈပိူၼ်ႈၵႃႈပၼ်ၵွင်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈၵႃႈပၼ်ၵွင်ၶွင် ၸိူဝ်ႉၸၢတ်ႈပဵၼ်မၢဝ်ႇသၢဝ် ၽုၺ်ႇပၼ်ယဝ်ႉ ယဝ်ႉၵေႃႈၽုၺ်ႇပၼ်ထႅင်ႈ လမ်းဝူင်းၶွင် ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းထႅင်ႈ ပေႃးဝၼ်းၽိတ်ႉပဵၼ်ႁူဝ်သိၼ်ၼင်ႇၼႆ ဢလူဝ်းလူဝ်းလူဝ်း ၼႂ်းဝႃႇတႄႉမိူင်းတႆးႁဝ်း ၵိုၼ်းလီၼႃႇ ၵျေႃႇမူၼ်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမီးၽေးမီးသိုၵ်းမီးသိူဝ် ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ် ပိူၼ်ႈၵႂႃႇမႃးႁႃၵၼ် ၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၼႆလႄႈ ၸိူဝ်ႉၸၢတ်ႈပဵၼ်ပွၵ်ႉတီႈပဵၼ်ႁူဝ်သိၼ်ၼႄႇ ၸႃႉၸိူဝ်းၼႆႉ မိူဝ်ႈၼႆႉပိူၼ်ႈႁၢင်ႈႁႅၼ်းပွႆးမႁႃႇတုၵ်ႉၵၼ် ႁၢင်ႈႁႅၼ်းပွႆးၸႃႇၵႃႉၵၼ်။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈႁၢင်ႈႁႅၼ်းသွမ်းတေႃႇၵၼ် မိူဝ်ႈၽုၵ်ႈၵေႃႈ ပိူၼ်ႈတေတိုဝ်ႉၸၼ်ၵၼ် ၵဵဝ်ႇလူၺ်ႈလွင်ႈ တူၼ်ႈပႅၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေလူႇတူၼ်ႈပႅၵ်ႇ ပိူၼ်ႈတေၸုတ်ႇတိုဝ်ႉၸၼ်ၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ်။ ၼၼ်ႉလူး မၼ်းပဵၼ်တၢင်းမူၼ်ႈၵျေႃႇ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ၼင်ႇႁိုဝ်ၵူၼ်းၼႂ်းဝၢၼ်ႈ တေဢမ်ႇလႆႈလီၸင်းလီၸၢၼ်ႈတေႃႇၵၼ် ဝၢၼ်ႈတႂ်ႈဝၢၼ်ႈၼိူဝ်။ ပိူၼ်ႈတေမီးတၢင်းမဵတ်ႉတႃႇတေႃႇၵၼ် ၵႂႃႇမႃးႁႃၵၼ် ၼင်ႇပီႈၼင်ႇၼွင်ႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈႁႂ်ႈသေႃႉသူၼ်းတိုၵ်းသူၼ်းပၼ် ႁႂ်ႈပီႈပီႈၼွင်ႉၼွင်ႉ ၵူၼ်းဝၢၼ်ႈလဵဝ်ပွၵ်ႉလဵဝ်ၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် မိူင်းတႂ်ႈမိူင်းၼိူဝ် ဢမ်ႇဢဝ်ပႄႉဢဝ်ၵၢၼ်ႉၵၼ်သေလႄႈ ၵႂႃႇမႃးႁႃၵၼ် ၵႂႃႇၵႃႉၵႂႃႇၶၢႆ။ ပၢင်တိုၵ်းပိူၼ်ႈတေပိၼ်ႇလၢႆႈပဵၼ်ပၢင်ၵၢၼ်ၵႃႉ ပၢင်တၢင်းလီတၢင်းၵျႃႉ ၶွင်ၶိူဝ်းတႆးႁဝ်း ၸူမ်းတႄႉတႄႉၶႃႈ ပၼ်ဢဵၼ်ပၼ်ႁႅင်း ၽူႈယႂ်ႇၵူၼ်းလူင် ဢမ်ႇဝႃႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇလႄႈ ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၽူႈယႂ်ႇၵူၼ်းလူင် ပီႈၼွင်ႉတႆး တီႈမီးပၢႆးဝူၼ်ႉဝႃႈ ၼင်ႇႁိုဝ်ၶိူဝ်းတႆးႁဝ်း ဝၢၼ်ႈမိူင်းႁဝ်းတေၵိုၼ်းၼေႃႈ။ ပိူၼ်ႈၵေႃႈၶတ်းၸႂ်ဢဝ်ၽိင်ႈထုင်းၼႆႉ ပဵၼ်တီႈၸပ်း ဢဝ်ပီႈဢဝ်ၼွင်ႉ ယႃႇပေလႆႈမၢပ်ႇမႂ် ယႃႇပေလႆႈႁႅမ်ငႅၼ်း ယႃႇပေလႆႈသီႇၵေႇသေႇၼေႇတေႃႇၵၼ် ဢဝ်ၽိင်ႈထုင်းတၢင်းႁၢင်ႈလီ တၢၼ်ႇတီႈတေလႆႈပွင်ၵၢၼ်လီ ၵွမ်ႈမူႇၵုသူဝ်ႇၸွမ်းၵၼ် ၼႂ်းဝႃႇ 3 လိူၼ် ၼင်ႇၼႆၼေႃႈ။ ဢၼုမေႃးတၼႃႇသႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ပၢႆဢမ်ႇပေႃးယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃး ပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈၵေႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇ တီႈၼင်ႈၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵွႆႇတႆႈ မိူဝ်ႈၼႆႉၼၼ်ႉ ႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၼႂ်းဝၼ်းမိူဝ်ႈၼႆႉ တႆႈဢဝ်သုၼ်ႇဢဝ်လၢပ်ႈ ဢဝ်ၸုၵ်ႈဢဝ်လၢပ်ႈ ယွၼ်းၸုၵ်ႈယွၼ်းလၢပ်ႈ ယွၼ်းတၢင်းမၢၵ်ႈတၢင်းမီး တႆႈပိုတ်ႇၽုၺ်ႇၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ သဵၼ်ႈတၢင်းပႆ ၽၵ်းတူၵၢၵ်ႈသေႃး ၶႅၼ်းတေႃႈႁႂ်ႈလႆႈၽုၺ်ႇပၼ်ႁဝ်းၶႃႈ ၸိူဝ်းၸႃႉလႆႈတႅမ်ႈၼႃႇမႃႉ ၸိုဝ်ႈသဵင်သႂ်ႇ တီႈလႅမ်ႈတဵၼ်းသေလႄႈ လႆႈဢဝ်ၽႆးၸပ်းတဵၼ်းတႆႈမိူဝ်ႈၼႆႉ ၶႅၼ်းတေႃႈႁႂ်ႈလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီ ပႃႇရမီႇတီႈလႆႈသၢင်ႈမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႈမျွၵ်ႈပၼ် ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇ တီႈၼင်ႈၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈ ဝၼ်းမိူဝ်ႈၼႆႉ ႁႂ်ႈၸဵဝ်းလႆႈႁူပ်ႉထူပ်းတၢင်းယူႇလီ ႁႂ်ႈၸဵဝ်းလႆႈႁူပ်ႉထူပ်းထိုၵ်ႇတၢင်းမၢၵ်ႈမီး ႁႂ်ႈၸဵဝ်းလႆႈႁူပ်ႉထူပ်းတၢင်းငိုၼ်းၶမ်း ပိတ်ႉၸေးၼမ်လိူင်မဝ်ၵႃး တၢင်းၵဵဝ်ႇၸႃးပထၼႃႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢၼ်ဝႃႈၼၼ်ႉ ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၶိုၼ်ႈ ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈလႆႈယိုၼ်းယၢဝ်းၵႂႃႇၼႃႈသေလႄႈ လႆႈၸၢမ်းၸေႈၸိမ်ႇတၢင်းယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်းၼမ်လိူင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပူႇၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၼေႃႈ ပူႇၸေႃႇတီႈမႄႈပႃႈဝၼ်းၼႃးၶႃႈ။ တႃႇမႄႈပုင်ႇႁၢင်ႈၵႅပ်ႈႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၽွင်းယၢမ်းဝႃႇ 3 လိူၼ် တေႃႇပေႃးထိုင်လိူၼ် 11 မူၼ်းဢွၵ်ႇဝႃႇ ပီႈၼွင်ႉႁဝ်းၶႃႈ လႆႈပူႇၸေႃႇမႃးၵူဝ်းၵႂႃႇယဝ်ႉၼႆၵေႃႈ တေလႆႈပဵၼ်ၸဝ်ႈတႃႇၼ ႁဵတ်းပွႆးၵထိင်ႇ ၸွမ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ပဵၼ်ၼင်ႇၼႆၵူႈပီပီဢႃႉ။ ၼင်ႇႁိုဝ်ပီႈၼွင်ႉတႆးႁဝ်း တေမီးၽွင်းယၢမ်း လႆႈပဵၼ်ၸဝ်ႈတႃႇၼ ပွႆးၵထိင်ႇၸွမ်းၵၼ် ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈပၢင်းၶိုၼ်းၵူဝ်းၵွႆႇၼေႃႈ မႄႈပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ႁဝ်းပူႇၸေႃႇၵူဝ်းၵွႆႇ တၢင်ႇပၢၼ်ႇတၢင်ႇၽိူၼ် 69800 69800 698 ဝၢတ်ႇ 6 6 ပၼ်ၶိုၼ်ႈ 9 9 ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်းၵႂႃႇၼႃႈ 8 ဢမ်ႇမီးတီႈသုတ်းတီႈသဵင်ႈၶႃႈ။ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၼမ်ၵူၼ်းၵႂႃႇၼႆႉၵေႃႈဢမ်ႇလႆႈ ဢေႇၵႂႃႇၼႆႉၵေႃႈဢမ်ႇလႆႈ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၶႃႈ။ ၸေႇတၼႃႇၼၼ်ႉၵေႃႈ ၼင်ႇပၢတ်ႈၼိုင်ႈ ႁဝ်းလႆႈၼပ်ႉယမ်ၵူဝ်းၵွႆႇ သြႃႇလီသြႃႇမျၢတ်ႈ ဝႆႉသေႃႇသူၼ်းတိုၵ်းသူၼ်းၸႂ်တိူဝ်ႉၸႂ်ပၼ်ႁဝ်း တၢင်းႁဵတ်းဢၢင်ႈသၢင်ႈပွင် ၼင်ႇႁိုဝ်ႁဝ်းတေဢမ်ႇယၢမ်ႈ ၼင်ႇႁိုဝ်ႁဝ်းတေဢမ်ႇမီးတၢင်းယုပ်ႈယွမ်း ဢဵၼ်ႁႅင်း တၢင်းပိင်ႇၺႃႇၺၢၼ်ႇ တၢင်းဝူၼ်ႉတၢင်းႁဵတ်း ၵႃႇယတူဝ်ၶိင်း တၢင်းယိင်းလႄႈၸၢႆး သူးတွင်းတိူင်ႇယဝ်ႉ တၢင်းႁဵတ်းဢၢင်ႈသၢင်ႈပွင်ႁဝ်း တၢင်းႁၵ်ႉႁဝ်းၼႄႇ ၼႃႈႁိူၼ်းႁဝ်းၼႄႇ ၼႃႈၵၢၼ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ ႁဵတ်းတၢင်းမၢၵ်ႈမီးၸီးပွႆးယီႈ ၼင်ႇႁိုဝ်တေလႆႈၸဵဝ်းဢွင်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပူႇၸေႃႇၵူဝ်းၵွႆႇမႃး ၵေႃႈပွင်ႇၸႂ်လီ၊ ၸိူဝ်းၸႃႉတိုၵ်ႉပူႇၸေႃႇမႃးၵူဝ်းၵွႆႇ ၵူဝ်းၵွႆႇဝႆႉၼႂ်းႁိူၼ်းၼႂ်းယေး တီႈၶဵင်ႇၽြႃး ဝႆႉၵိုၵ်းပီႈၸေး ၼႂ်းတိူၵ်ႈငိုၼ်းတိူၵ်ႈၶမ်း ၵူဝ်းၵွႆႇဝႆႉၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းၵွႆႇ ၵူဝ်းၵွႆႇဝႆႉ ၵိုၵ်းလူတ်ႉလႃးၵႃးၶီႇ ဢဝ်ၵႂႃႇႁေႃၵႂႃႇဝၢၼ်ႈတႂ်ႈမိူင်းၼိူဝ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ လႆႈဢဝ်ၵႃးလမ်းၼၼ်ႉ ၵႂႃႇၵႃႉၵႂႃႇၶၢႆၵေႃႈ တေၵႃႈဢွင်ႇၶၢႆမၢၼ် လုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈ တေဢမ်ႇလႆႈယူႇၼႂ်းၵႄႈၵၢင် တီႈမီးၽေးၶဵၼ် ဢၼ်တရႄႇ ၽေးၼမ်ႉၽေးၼႂ်း ၽေးၽိၼ်းၽေးၾႆး ၽေးၽီၽေးၵူၼ်းဝႃႈ ၸႃႉၸိူဝ်းၼႆႉလူး။ ထိုင်လႆႈၶိုင်ပွင်ဢွၵ်ႇမႃး ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆႇၵၼ် ၼမ်ၵႂႃႇၼႆၵေႃႈဢမ်ႇလႆႈ ဢေႇၵႂႃႇၼႆၵေႃႈဢမ်ႇလႆႈ ၼၼ်ႉၼႃႇ ၸေႇတၼႃႇမဵဝ်းတီႈၼိုင်ႈၶႃႈ။ ၸေႇတၼႃႇမဵဝ်းတီႈသွင်ၵေႃႈ ၼင်ႇႁိုဝ်ၽူႈလႂ်ပုၵ်ႈၸေႃႇၵူဝ်းၵႂၢႆႇ မဵတ်ႉပုင်ႇႁၢင်ႈဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇ တေလႆႈသၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်းၼေႃႈ။ ၵွပ်ႈပိူဝ်ႈဝႃႈ ၵူႈပၢတ်ႈပၢတ်ႈ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇမႃးယဝ်ႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ တေလႆႈႁႂ်ႈပီႈၼွင်ႉႁဝ်းၶႃႈ ဝတ်ႉထုငိုၼ်း တီႈလႆႈပုၵ်ႈၸေႃႇတၢင်ႇပၢၼ်ၽိူၼ်မႃးၼၼ်ႉ တေလႆႈပဵၼ်ၸဝ်ႈတႃႇၼ ႁဵတ်းပွႆးၵထိင်ႇၸွမ်းၵၼ် ၵူႈပီပီ မၼ်းတေပဵၼ်ၽွၼ်းလီ တေႃႇၵေႃႈတေလႆႈၼပ်ႉယမ်ၵူဝ်းၵႂၢႆႇ။ ပေႃးၸိူင်ႉၼင်ႇၼၼ် ႁႅၼ်းပၢၼ်ႇၽိူၼ်ႁႃႈၽိူၼ်ပႅတ်ႇ ပိၼ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး ၵဵဝ်ႇၸႃႇပၢင်ၶိုၼ်ႈၵူဝ်းၵႂၢႆႇ ၼႂ်းဝၼ်းမိူဝ်ႈၽုၵ်ႈ ပိၼ်ႇလၢႆးပၢၼ်ႇၽိူၼ် သူးတွင်းတိူင်ႇတၢင်ႇဝႆႉတီႈၶဵင်ႇၽြႃးယဝ်ႉ ႁႂ်ႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး 36 လႅမ်ႈ ၼႃႈပၢၼ်ႇၽိူၼ် မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇၼေႃႈ ၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉတီႈလႂ်ၵေႃႈ တွင်ႈထၢမ်တီႈၼၼ်ႈ။ မိူၼ်ၼင်ႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ပီႈၼွင်ႉႁၢင်လူင် ပီႈၼွင်ႉလွႆၶမ်း ပီႈၼွင်ႉသရပီး မႄႈၸူဝ်ႉ သၼ်သၢႆး လႆႈၵႂႃႇပုၵ်ႈၸေႃႇၵၼ်မႃးယဝ်ႉ မိူဝ်ႈၼႆႉ။ မိူဝ်ႈၼႆႉ တႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းသုၼ်ႇယွၼ်းလၢပ်ႈၵၼ် ယဝ်ႉၵေႃႈ မိူဝ်ႈၽုၵ်ႈပိူၼ်ႈတေတႆႈ မိူဝ်ႈၽုၵ်ႈပဵၼ်လိူၼ်မူၼ်းၶႃႈ လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်းၵၢင်ဝႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတႆႈၵၢင်ၼႂ်လႆႈၵၢင်ၶမ်ႈလီ ၸိူဝ်းၸႃႉပဵၼ်ပူႇသိၼ်ၼၢႆးသိၼ် ၵႂႃႇၼွၼ်းၵၢၼ်ၼွၼ်းၵျွင်း တေၽိတ်ႈပၢင်းပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႂႃႇတႆႈတီႈၸေႇတီႇၵွင်းမူး လႆႈလီၶႃႈ။ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း လႅမ်ႈမႅတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈ ၵၢင်ၶမ်ႈလီ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၼ်းထိ ဝၼ်းထႃး ဝၼ်းႁူင်း ၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်းဢေႃႈ ၵႂႃႇတီႈမႄႈတႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ၵႂႃႇၺႃးတၢင်းၽႄၾႆးလႅင် ၽႅပ်ႉမႅပ်ႈ တီႈၵျေႃႇလႄး ပူၼ်ႉၾႆးလႅင် ၽႅပ်ႉမႅပ်ႈ တီႈၵျေႃႇလႄး ၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ။ တီႈၼၼ်ႈပိူၼ်ႈႁွင်ႉဝႃႈ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 30 ၼႂ်းလိူၼ်ႁူၺ်ႈတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ လိူၼ် 9 မႂ်ႇ 14 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း။ ဢလူဝ်းလူဝ်း မိူင်းတႆးႁဝ်းတႄႉ မူၼ်ႈပျေႃႇၼႃႇၶႃႈၼေႃႈ။ ၼိူဝ်ၵၢင်ႁၢဝ်ၵေႃႈ လိူၼ်ဢွၼ်ႇလႅင်းသေလႄႈ မၢဝ်ႇသၢဝ်လႄႈ ၵူၼ်းထဝ်ႈၵႄႇ ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃး ၸွႆႈၵၼ်ႁၢင်ႈႁႅၼ်းလူး ႁၢင်ႈႁႅၼ်းၶူဝ်းလူႇဝႃႈ ႁၢင်ႈႁႅၼ်းသွမ်းတေႃႇဝႃႈ ၸႃႉၸိူဝ်းၼႆႉ ၸိူဝ်းၸႃႉႁဵတ်းပွႆးမႁႃႇတုၵ်ႉၵေႃႈ မိူဝ်ႈၽုၵ်ႈပိူၼ်ႈတေၵႂႃႇၸူၵ်း ၸဝ်ႈသင်ႇၶႃႇရႁၢၼ်းယဝ်ႉ ပိူၼ်ႈတေပၢင်းမႃးတီႈႁိူၼ်းတီႈယေး ပွႆးမႁႃႇတုၵ်ႉ လိူၼ် 9 မူၼ်းၵၢင်ဝႃႇ ပဵၼ်ထုင်ႉတၢင်းႁၢင်ႈလီပီႈၼွင်ႉတႆး။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆးၶႃႈ။ ၵူၺ်းၼႃႇ ပုတ်ႉတႁူး ဢၼ်ဝႃႈၼၼ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၵဵဝ်ႇလူၺ်ႈလွင်ႈ ပွႆးဢမင်ႇၵလႃႇ တြႃးမႃႇသႃႇ ပၢင်သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုတ်ႉတႁူး ပိူၼ်ႈလႄႇၵၼ်ငိူင်ႉဝႄႈ ၶိူဝ်းတႆးႁဝ်းၶႃႈၼေႃႈ။ တၢင်းတီႈဢမ်ႇလီ မိူဝ်ႈၼႆႉ တူၵ်းသႂ်ႇတီႈႁိူၼ်းဢေႃႈ။ ဢမ်ႇလီတႄႇၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႈၺၢပ်ႇၸၢင်ႈ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈဢမ်ႇမႃး။ ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်မူပႃး ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပႆႇပဵၼ်ပုၼ်ႈၽွၼ်းလီ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီၶႃႈ။ လွင်ႈၼႆႉၵေႃႈ ငိူင်ႉဝႄႈပႃး။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ဢၼ်ပုၼ်ႈၽွၼ်းလီၼႃႇၶႃႈ။ တႄႇၸႃႉၵႃႉၶၢႆၶူဝ်းၵုၼ်ႇၼႄႇ ၸႃႉၸိူဝ်းၼႆႉၼေႃႈ ၵႃႉၶၢႆၼႂ်းသူဝ်ႇသျႄႇၼႄႇ မိူဝ်ႈၼႆႉလီဢေႃႈ။ တၢင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင်ၶီႈတူၵ်းသႂ်ႇ ၼင်ႇပၢတ်ႈသွင်ႇ ၼင်ႇပၢတ်ႈၶူပ်ႇ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇၵွင်း မွင်းယၢမ်း 8 ၶိတ်ႇ တူၵ်းသႂ်ႇ ၼင်ႇၽၢတ်ႇ 24 ၸိဝႃႇတေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇ ယွၼ်းတၢင်းၸွႆႈထႅမ် မဵတ်ႉတႃႇ ဢီးလူ သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ပေႃႈလဵင်ႉမႄႈလဵင်ႉ ဢုပ်ႇဢူဝ်းတိူင်ႇပၢင် ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း ႁႂ်ႈၵိၼ်ၼမ်ႉၼူမ်း တၢၼ်ႇလီတီႈၵိၼ် ၺွပ်းၵိၼ် ႁႅမ်ၵိၼ် ဢမ်ႇႁဵတ်းၶႃႈ မီးတၢင်းမဵတ်ႉတႃႇတေႃႇၵၼ်။ ၼူလႄႈမႅဝ်း ပဵၼ်ယၢၼ်ႇသူႇၵၼ် မႅဝ်းတၢၼ်ႇလီတီႈလမ်းၵိၼ် ၺွပ်းၵိၼ် ႁႅမ်ၵိၼ် ဢမ်ႇႁဵတ်းၶႃႈ ပၼ်ႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ႇၸႂ်ၵႂႃႇၼႃႈ။ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပၼ်ယဝ်ႉ ပၢင်ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းပိတ်ႉၸေး လူတ်ႉလႃးၵႃးၶီႇ မိူင်းၶူင်းၵၢင်ၵမ်ႇၽႃႇ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း။ ဢဝ်ၵူဝ်းၵႂၢႆႇဝႆႉၼေႃႈ ပီႈၼွင်ႉႁဝ်းၶႃႈ လုၵ်ႈဢွၼ်ႇၵေႃႈယဝ်ႉ ၵူၼ်းလူင်ၵေႃႈယဝ်ႉ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉ ပဵၼ်ၵႃႇထႃႇလီ ၵႃႇထႃႇၵျႃႉ ၵိုၵ်းၼိူဝ်ႉၵိုၵ်းတူဝ် ၵူဝ်းၵႂၢႆႇဝႆႉယဝ်ႉ ပဵၼ်ပုၼ်ႈၽွၼ်းလီ။ ပၢတ်ႈလႂ်ႁဝ်းတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼႆၵေႃႈ ဢဝ်မၢၵ်ႇၶွၼ်ႈမၢၵ်ႇႁၢၼ် ၽွၵ်ႉၽွၵ်ႉၽႅတ်ႉၽႅတ်ႉ တီႈလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်းပႃး မၼ်းတေပဵၼ်ပုၼ်ႈၽွၼ်းလီၼႃႇ။ ပၢႆပေႃးမိူဝ်ႈၼႆႉ တေၸႃႉပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၼမ်းဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းလီၵႂၢမ်းၵျႃႉ ၵႂၢမ်းတီႈပဵၼ်မင်ႇၵလႃႇတႃႇ ႁဝ်းတေဢုပ်ႇလၢတ်ႈ တိူင်ႇပၢင်ၵေႃႈယဝ်ႉ ဢုပ်ႇဢူဝ်းၵေႃႈယဝ်ႉ ၵႃႉၶၢႆၶူဝ်းၵုၼ်ႇၵေႃႈယဝ်ႉ တေတႅမ်ႈတေႁွင်ႉၵႂၢမ်းၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ၸိုဝ်ႈၵေႃႈလၢတ်ႈယူႇယဝ်ႉ ဝႃႇၸႃႇသထေးလူး သူပ်းတေမေႃဢႃႇ ၼႃႈတေမေႃယုမ်ႉ ၼမ်းဢုပ်ႇၵႂၢမ်းတၢင်းလၢတ်ႈႁဝ်း မၼ်းတေပဵၼ်လွင်ႈလီလီတင်းၼၼ်ႉ တီႈမၼ်းတေဢွၵ်ႇ သူပ်းႁဝ်းဢွၵ်ႇမႃး မိူဝ်ႈၼႆႉ တေၸႃႉတႃႉလႆႈလီၼေႃႈ။ ယုၵ်ႉၶိတ်ႇတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ်လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း တီႈႁဝ်းၶၢႆႉၵႂႃႇယူႇတီႈမႂ်ႇပႃး မိူဝ်ႈၼႆႉ လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ တေၸႃႉၽုၵ်ႇသွမ်ႈ ပဵၼ်ဝၼ်းၼွၼ်းတၢင်းသုတ်းလႆႈလီၼေႃႈ။ ပဵၼ်ဝၼ်းမႁႃႇသတေႃးၵ လႆႈဝၼ်းၶမ်းမႃးတိုဝ်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ ၵႅၼ်ႇၼဵပ်ႇတိၼ်ၼဵပ်ႇမိုဝ်းလႆႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈပူၵ်းတင်ႈႁူပ်ႉထူပ်းမိူဝ်ႈၼႆႉ မိူဝ်းၼႃႈ မင်ႇၵလႃႇ တေမျၢတ်ႈထွၵ်ႈမျွၵ်ႈပၼ်ႁဝ်း ပဵၼ်ပၢၵ်ႇတူပ်ႈႁဵင်တူပ်ႈ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼေႃႈ။ သိုဝ်ႉလူတ်ႉလႃးၵႃးၶီႇ သိုဝ်ႉၶၢႆပိတ်ႉၸေးၵၼ် ၸႃႉၸူးၼႆႉ လႆႈလီၼႃႇၶႃႈ။ တိူင်ႇတေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ။ မိူဝ်ႈၼၼ်ႉ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတႃႇပေႃႇ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉဢေႃႈ။ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ တၢင်းၼွၵ်ႈဝဵင်းၵဵင်းလၢဝ်ၼေႃႈ တၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင်ၶႃႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၶႃႈ ၶိူင်ႈပွင်ၽဵၼ်ႇၸေႉၸုင်ႇယဝ်ႉဢေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထူင်ႉဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ ၶွင်တႄႉတႄႉ ပုၵ်ႈၸေႃႇလႆႈတီႈလဵဝ်ဢေႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူးဢေႃႈ တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၶႃႈ ၵႂႃႇတီႈသႅင်ႇႁိူၼ်းၶွင်ၼွင်ႉၼၢင်းၽေး မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းတၢင်းလူင် ဝဵင်းႁႅင် ၵဵင်းမႆႇၼႆႉၼေႃႈ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃးၶႃႈ။ မႄႈလဵင်ႉတၢင်းမႄႈသူၺ် ပေႃႈလဵင်ႉဝဵင်းပႃႇပဝ်ႈ မိူဝ်ႈၽုၵ်ႈတေလဵင်ႉၸဝ်ႈတီႈၸွင်ႇလႆႈ ဢမ်ႇလီႁဵတ်းၶႃႈ။ မိူဝ်ႈၽုၵ်ႈပဵၼ်လိူၼ်မူၼ်းၼေႃႈ ပဵၼ်ဝၼ်းၽီၵိၼ်ၽီပႃး ပဵၼ်ဝၼ်းၽီ မူၺ်ႉလွင်ႈၽီပႃး ပဵၼ်ၼင်ႇၼႆၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ လိူၼ်မူၼ်းၼၼ်ႉတႄႉ ပိူၼ်ႈလီတၢင်ႇသွမ်းတေႃႇ တီႈၶဵင်ႇၽြႃး ၸေႇတီႇၵွင်းမူး ၼႃႈၽြႃးပဵၼ်ၸဝ်ႈ ၸဝ်ႈဝၢၼ်ႈၸဝ်ႈမိူင်း ၼႃႈလူတ်ႉလႃးၵႃးၶီႇ ၼႃႈလေႃႉ တီႈလေႃႉဝူဝ်းလေႃႉၵႂၢႆးႁဝ်း။ ဢၼ်ၼႆႉပဵၼ်ထုင်းတၢင်းႁၢင်ႈလီ ပီႈၼွင်ႉတႆး ပေႃးထိုင်ဝၼ်းလိူၼ်မူၼ်းမႃး ပိူၼ်ႈတေလႆႈတၢင်ႇၶႃႈၼေႃႈ တၢင်ႇသွမ်းတေႃႇ တီႈပဵၼ်မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ပိူၼ်ႈငိူင်ႉဝႄႈၶွင်လိပ်းၶွင်ၶဵဝ် လွင်ႈသွမ်းတေႃႇ ပၢႆပေႃးမိူင်းတႆး မိူဝ်ႈၽုၵ်ႈၵေႃႈ ပိူၼ်ႈတေလဵပ်ႈသွမ်းတေႃႇ ႁႂ်ႈၵွင်ႁႂ်ႈမွင်း လူဝ်ႇ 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 ပီႈၼွင်ႉတၢင်းပွတ်းၸၢၼ်းတႄႉ ပိူၼ်ႈၶိုၵ်ႉၶႅမ်ႉလွင်ႈ ၵႂၢမ်းဢဵၼ်ႁႄႈ ပီႈၼွင်ႉႁဝ်းၶႃႈ ၵႂၢမ်းဢဵၼ်ႁႄႈၵေႃႈ မႃးပဵၼ်ႁႃႈပဵၼ်ႁႃႈဝၢၵ်ႇၵၼ်သေလႄႈ ႁႂ်ႈၵွင်ႁႂ်ႈမွင်း လေႃႇမူၼ်ႈတူၼ်ႈၸႂ်ပႃး ပၢႆပေႃးၼႂ်းဝၢၼ်ႈၼင်ႇၼႆ ပိူၼ်ႈၵေႃႈမီးၶျႃႉသူးလႄႈ တူၵ်းသူး ပီႈၼွင်ႉႁဝ်းၶႃႈ။ တူၵ်းသူးၵေႃႈ ပွင်ႇဝႃႈ ဝၢၼ်ႈႁိူၼ်းလႂ် လွင်ႈၽုၵ်ႇလွင်ႈသွမ်ႈ ပိူၼ်ႈလႆႈလီၼႃႇ ၸိူဝ်းၸႃႉပဵၼ်ၸဝ်ႈၵွင်ၸဝ်ႈမွင်း ၸဝ်ႈၵွင်ပၢႆးမွၼ်း မေႃၵႂၢမ်းဝႃႈၸႃႉၸိူဝ်းၼႆႉ ပိူၼ်ႈၵေႃႈတေၵႂႃႇတူၵ်းသူးႁိူၼ်းပေႃႈလဵင်ႉ တီႈပိူၼ်ႈလႆႈၵၢၼ်ၽုၵ်ႇသွမ်ႈၼမ်ၼႃႇ တီႈပိူၼ်ႈမီးတၢင်းမဵတ်ႉတႃႇတြႃးၼၼ်ႉၼေႃႈ။ ယဝ်ႉၵေႃႈ ၽူႈပဵၼ်ၸဝ်ႈမၢၵ်ႇၸဝ်ႈမႆႉ ၸဝ်ႈၵႆႉၸဝ်ႈမၢၵ်ႈ ၸဝ်ႈမီးငိုၼ်းၶမ်း ပိူၼ်ႈၵေႃႈတေၶျႃႉသူးပၼ် မေႃၵႂၢမ်းဝႃႈ ၶျႃႉသူးပၼ် တီႈပိူၼ်ႈမႃးလေႃႇမူၼ်ႈတူၼ်ႈၸႂ်ပၼ်ဝႃႈ လူဝ်ႇ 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 မၼ်းပဵၼ်တၢင်းမူၼ်ႈပျေႃႇၶွင်ၶိူဝ်းတႆးႁဝ်းလူး ၵႂၢမ်းဢဵၼ်ႁႄႈ ပိူၼ်ႈၵေႃႈတေၵႂႃႇတူၵ်းသူး ယဝ်ႉၵေႃႈၶျႃႉသူးပၼ်ၵၼ် ပၼ်ဢဵၼ်ပၼ်ႁႅင်းတေႃႇၵၼ် ၼၼ်ႉၼႃႇ တၢင်းမိူင်းတႆးႁဝ်း ပီႈၼွင်ႉႁဝ်းၶႃႈ ၼႂ်းဝႃႈၼင်ႇၼႆ ပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၵႂႃႇတီႈမႄႈသူၺ်ၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင် ၶိုၼ်ႈၵႂႃႇပႃႈၼိူဝ် တေမီးတီႈသုမ်ႉဢွၼ်ႇဢွၼ်ႇၶႃႈ။ ပေႃးတၢင်းဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၵၸၢၼ်းပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽိတ်ႉၼႆလႄႈ ယွၼ်းလွင်ႈမူၼ်ႈတူၼ်ႈၸႂ်ပၼ်ၵႂၢမ်းထႅင်ႈဢိတ်းၼိုင်ႈၶႃႈၼေႃႈ။ ဢဝ်ၵႂၢမ်းၶွင်ၼၢင်းၼၢင်း ႁူႉထိုင်သေလႄႈ ပွၵ်ႈမႃး ၵူၼ်းႁဝ်းၼႆႉ တေႁၵ်ႉၵၼ်ယဝ်ႉသေလႄႈ ၵမ်းလိုၼ်းသုတ်း လႆႈၽၢတ်ႇယၢၼ်ၵၼ် ၵွပ်ႈပိူဝ်ႈၼႃႈၵၢၼ်ၼႄႇ ၵွပ်ႈပိူဝ်ႈငိုၼ်းၶမ်းၼႄႇ ၵွပ်ႈပိူဝ်ႈပိတ်ႉၸေးၼႄႇ ၵွပ်ႈပိူဝ်ႈၵူၼ်းလူင် ႁႂ်ႈၽၢတ်ႇယၢၼ်ၵၼ်ၼႄႇ။ ဢူဝ်း ပေႃးထိုင်ဝၼ်းၽိတ်ႉလိူၼ်မူၼ်းၼၼ်ႉမႃး ၶုၵ်းၸႂ်လႆႈၵၼ်လူး ၵူၼ်းႁဝ်း ပီႈၼွင်ႉႁဝ်းၶႃႈ။ တၼ်ႁႃၵိလေႇသႃႇ ၵိလေႇသႃႇပၢၼ်ပဵၼ်ၵူၼ်း မၼ်းမီးၵၼ်ၵူႈၵေႃႉ ၵူၺ်းၼႃႇ ၵေႃႉလႂ်မေႃ တေမေႃၶျေႃႉ ၵေႃႉလႂ်တေမေႃၶျေႃႉၼၼ်ႉလူး ၶျေႃႉဢမ်ႇလႆႈၵေႃႈ ပၢႆႈၸွမ်းၵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းၼၢင်းၼၢင်း ထိုင်လႆႈၽၢၵ်ႇတွၼ်ႈ လွင်ႈမူၼ်ႈတူၼ်ႈၸႂ်ဝႆႉပၼ်ဝႃႈ ႁူႉထိုင်သေလႄႈ ပွၵ်ႈမႃးလႄႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ ၸူမ်း တႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်ႈ ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်း တၢင်းၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တီႈလႆႈထွမ်ႇငိၼ်းၸွမ်းၵၼ် တၢင်းႁူင်းပွႆႇသဵင် တၢင်းဢွမ်လူမ်း ရေႇတီႇယူဝ်ႇ ၼႃႈဝီႇတီႇယူဝ်ႇ လႅင်းၶွင် ယူႇထုပ်ႉၶႃႈ တီႈၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် ၵူႈမိူဝ်ႈၵူႈဝၼ်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ လႆႈၶႂၢမ်းထွမ်ႇၼမ်ၵႂၢမ်း ၸိူင်ႉၼင်ႇၼႆၵေႃႈ ပေႃးထွမ်ႇယၢမ်းမႅၼ်ႈ ၵၢင်ၶမ်ႈၵၢင်ၶိုၼ်း လိူဝ်ၼွၼ်းတိုၵ်ႉလႅင်းယူႇၼႆၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင် ပၢၼ်တိုၵ်ႉမီးတႄႉ တၢင်းႁၵ်ႉ တၢင်းပႅင်း ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵွႆးၼႃႇဝႃႈ ႁဝ်းၸိူဝ်းၸႃႉပဵၼ်ၽူႈယႂ်ႇၵူၼ်းလူင်ၵေႃႈ တေလႆႈပွင်ႇၸႂ်ဝႃႈ လုၵ်ႈဢွၼ်ႇ မွင်မဵဝ်းၵေႃႈ မၼ်းပႆႇလႆႈၼုင်ႈ၊ မွင်မဵဝ်း မၼ်းပႆႇလႆႈၵိၼ်၊ မွင်မဵဝ်း မၼ်းပႆႇလႆႈႁၼ်၊ မွင်မဵဝ်း မၼ်းပႆႇလႆႈႁူႉ၊ မွင်မဵဝ်း မၼ်းပႆႇလႆႈထွမ်ႇ။ ပၢၼ်ပဵၼ်ၽူႈယႂ်ႇၵူၼ်းလူင်ၵေႃႈ ႁဝ်းတေႁၢမ်ႈသီႈ ၵူႈသမ်ႇၵူႈလွင်ႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ၊ တေၸွမ်းၸႂ် ၵူႈသမ်ႇၵူႈလွင်ႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ပေႃးၸိူင်ႉၼင်ႇၼၼ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆးႁဝ်း ဢၼ်ဝႃႈၼၼ်ႉ ပိူၼ်ႈဢဝ်ဝႆႉၶိုင်ပွင်တႃႇ တၢင်းပဵၼ်ယူႇ ပၢၼ်ပဵၼ်ၵူၼ်းလူး ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေမီးၸႂ်မၢၵ်ႇႁူဝ်ၸႂ် လပ်ႉသိင်ႇၽိတ်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇၸႂ်ႈဝႃႈ ၸွမ်းၸႂ်လုၵ်ႈ ၵူႈသမ်ႇၵူႈလွင်ႈ လုၵ်ႈမိူၵ်ႈလုၵ်ႈလိူင်ႇ ၵေႃႈဢမ်ႇႁၢမ်ႈသီႈ ၵေႃႈဢမ်ႇၸႂ်ႈလူးၼေႃႈ။ သႃႇသၼႃႇ ၽိင်ႈထုင်း တၢင်းႁၢင်ႈလီ တၢင်းႁၢင်ႈလီ ပၢႆးမွၼ်း ၶိူဝ်းတႆးႁဝ်းၶႃႈ ဢၼ်ဝႃႈၼၼ်ႉ မိူၼ်ၼင်ႇဝၼ်းၽိတ်ႉၼင်ႇၼႆၼႄႇ မၢဝ်ႇမၢဝ်ႇသၢဝ်းသၢဝ်းၼႄႇ ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ပိူၼ်ႈၸွႆႈၵၼ်ပွင်ၵၢၼ်လီ ၵွင်းမူးၵုသူဝ်ႇ ၵေႃႈတၢၼ်ႇတေလႆႈမႃးတူၺ်း ဢၵျၢင်ႉၵၼ်လူး။ ၵူၼ်းၸၢႆးၵေႃႉၼႆႉ မၼ်းၵႆႉႁႃႉ မၼ်းၶီႈၶၢၼ်ႉ မၼ်းမူတ်းမၼ်းသႂ်ႁႃႉ မၼ်းပဵၼ်ၵူၼ်းဝူၺ်ႇႁႃႉ မၼ်းတူၺ်းဢၵျၢင်ႉၵၼ်လႆႈလူး ပီႈၼွင်ႉႁဝ်းၶႃႈၼေႃႈ။ ၼႃႇ တေမႃးႁူပ်ႉထူပ်းၺႃးၵၼ် ၼႂ်းပၢင်ပွႆး ဢမ်ႇၼၼ်ၵေႃႈ ၵႂႃႇႁူပ်ႉထူပ်းၺႃးၵၼ် ၼႂ်းၼႃႈၵၢၼ် ပိူၼ်ႈၵေႃႈတူၺ်းဢၵျၢင်ႉၵၼ်လူး ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉ မွင်တီႈမွင်တၢင်း ဢဝ်သူႇရႃႇ ပီႇယႃႇ ၼမ်ႉမဝ်း မႃးၵိၼ်ပွင်လေႃးၵၼ်သေလႄႈ ၶီႈလိုတ်းသႂ်ႇ ၶီႈတႄႇ ၶီႈလိုတ်းသႂ်ႇ တဝ်ႈလဝ်ႈ တဝ်ႈသူႇရႃႇ ပီႇယႃႇ ၼမ်ႉမဝ်း တႅပ်းတတ်းၸႂ်လွၼ်ႉ ၶူဝ်းလဵင်းလႅၼ်ႈႁႃၵၼ် ၵွတ်ႇၶေႃးၶဝ်ႈလုၵ်ႈၶဝ်ႈႁွင်ႈၵႂႃႇ တမ်ႈပႆႇႁူႉဢၵျၢင်ႉၵၼ် သမ်ႉၵိုင်ႉၵၢင်ႉဢဝ်ၵၼ်မႃး ပဵၼ်ၽူဝ်ပဵၼ်မေး ႁဵတ်းၵႂႃႇႁဵတ်းမႃး ဢလူဝ်းလူဝ်း ပၢၼ်ၵူၼ်းႁၢင်ႉယဝ်ႉႁၢင်ႉထႅင်ႈ မၢႆယဝ်ႉမၢႆထႅင်ႈၼၼ်ႉဢူႈ။ ဢမ်ႇၶႂ်ႈမၼ်းပဵၼ်ၶႃႈ ထိုင်လႆႈဢဝ်ၽွၼ်းလီၽွၼ်းၵျႃႉ ၶိူဝ်းတႆးႁဝ်း ပိုၼ်ၽႄႈပၼ်ပီႈၼွင်ႉတႆးႁဝ်း ၵူႈမိူဝ်ႈၵူႈဝၼ်းၼေႃႈ။ ဢမ်ႇလႆႈသႄႉ ဢမ်ႇလႆႈၼႄး ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ တေႃႇၸဝ်ႈလႂ်ပႃးလႂ် တေႃႇၽူႈယႂ်ႇၵူၼ်းလူင်ၶႃႈ။ ၶိူဝ်းတႆးႁဝ်းၶႃႈ မီးၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၵႂၢမ်းပေႃႈၵႂၢမ်းမႄႈ တေမီးတၢင်းယဵၼ်ငႄႈ ပေႃးႁဝ်းဢူမ်ဝႆႉ မၼ်းတေႁၢႆ ၶၢႆဝႆႉ မၼ်းတေယူႇ။ ၶွင်လီၶွင်မျၢတ်ႈ ၵတ်ႉၶႅၼ်ႇတၢၼ်ႇလႂ် လီတၢၼ်ႇလႂ် ပေႃးႁဝ်းဢဝ်သိူင်ႇသိမ်းဝႆႉ ၼႂ်းတူႈၼႂ်းတိုၵ်း ဢမ်ႇလိူၵ်ႈတႃႇတေဢဝ်မႃး ပိုၼ်ၽႄႈလႄႈ သိုပ်ႇသၢၼ်တိုဝ်းၵမ် ၵေႃႈပွင်ႇဝႃႈ မိူဝ်းၼႃႈၵေႃႈ ၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆးၵေႃႈ တေယဵၼ်ၵႂႃႇပဵၼ်ပိူၼ်ႈမူတ်းဢေႃႈၶႃႈ။ ဢမ်ႇၶႂ်ႈဢုပ်ႇၵႂၢမ်းတႆး ဢမ်ႇၶႂ်ႈလၢတ်ႈၵႂၢမ်းတႆး ႁၼ်ပီႈၼွင်ႉတႆးၼင်ႇၵၼ်ၵေႃႈ ဝိၼ်ႇဝၢႆႇၼႃးပႅတ်ႈ ၵွင်လင်ပႅတ်ႈ တိုပ်ႉတိၼ်သႂ်ႇ လီၸင်းလီၸၢၼ်ႈ ၵေႃႈမီးၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမွင်ၵေႃႉၼႆႉ ၵႂႃႇႁၼ်လိၵ်ႈလၢႆးတႆးႁဝ်း ႁၼ်သႅင်ပီႈၼွင်ႉတႆး ဢလူဝ်းလူဝ်းလူဝ်း ႁဵတ်းၼႃႈဝီႈၼႃႈမိူဝ်ႇတေႃႇပိူၼ်ႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးတူဝ်ၵဝ်ႇတူၵ်းၵိၼ်းမႃးတႄႉ ဢၼ်ၼၼ်ႉပီႈၼွင်ႉတႆးမၼ်းၸွႆႈၵဝ် ဢၼ်ၼၼ်ႉပီႈၼွင်ႉတႆးမၼ်းထႅမ်တေႃႇၵဝ် ၼၼ်ႉလူး မၼ်းၸင်ႇၵွႆႈပွင်ႇၸႂ်မွင်ၵေႃႉ ပဵၼ်ၼင်ႇၼႆ။ ၵူၺ်းၼႃႇ ၵမ်းၼမ်ၼမ် မိူဝ်ႈလဵဝ်တႄႉ တီႈပွင်ႇၸႂ်ပၢၼ်ပဵၼ်ၵူၼ်းသေလႄႈ မီးပိင်ႇၺႃႇၺၢၼ်ႇ လုၵ်ႈလၢၼ်ပီႈၼွင်ႉတႆးႁဝ်းၵေႃႈ ႁူႉၸၵ်းၸွႆႈထႅမ်ၵမ်ႉထွၵ်ႈတေႃႇၵၼ်ၵေႃႈ ၸူမ်းၸွမ်းၶႃႈ လုၵ်ႈလၢၼ်ပီႈၼွင်ႉတႆးၼေႃႈ။ ယႃႇပေလႆႈလီဝူၺ်ႇ လီၸင်းလီၸၢၼ်ႈ တေႃႇပေႃႈတေႃႇမႄႈ တေႃႇၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းပေႃႈၶိူဝ်းမႄႈႁဝ်းၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ လေႃႇမူၼ်ႈတူၼ်ႈၸႂ် ႁူႉထိုင်သေပွၵ်ႈမႃးလႄႈ ၼမ်ႉၵႂၢမ်းၼၢင်းၼၢင်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆတႃ ၶီႈလဵၵ်း မိူင်းပူး မိူင်းပေႇ မိူင်းၵူဝ်း မိူင်းလဵၼ်းၶႃႈဢေႃႈ။ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၵမ်တႅမ်ႈၶႃႈ။ တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ ယူႇၼႂ်းပပ်ႉပုၵ်ႈလဵဝ်ၵၼ်သေလႄႈ သြႃႇသမႃး တီႈၵဵဝ်ႇၸႃး ႁႂ်ႈၽူႈလႂ်ပုၵ်ႈၸေႃႇၵူဝ်းၵႆႇ တေလႆႈၵီႈလိတ်ႈၵႄႈၶႆ မူၼ်ႉမႄးပၢၼ်ၵူၼ်း သြႃႇသမႃးတႄႉတႄႉ ၵျုၵ်ႈမုၼ်းပၼ်ယဝ်ႉ သေၶျွင်ႈသေၶျႃး ၸင်ႇၵွႆႈၽိတ်ႈမိူဝ်းၵႂႃႇဝႆႉပၼ်တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ တၢင်းလၢၼ်ႇသွင်ပုၼ်ႉၼေႃႈ။ ႁူၺ်ႈၶႆႉသၼ်ၵွင်ၵေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ သၢမ်ၸဵင်ႇၶမ်း ၵဵင်းသႅၼ်ဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ်တႆးယႂ်ႇႁဝ်းၶႃႈၼေႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ဢမ်ႇၼၼ်ႁေႃႈ တီႈၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင်တမ်း ယူႇတီႈၼႃႈသႅင်ႇ။ ဢမ်ႇၼၼ် ၵႂႃႇၼႂ်းဝဵင်း ၵူၼ်းယိပ်းၵူၼ်းၵိုၼ်းၼႃႇ ပေႃးတေလႆႈ ယူႇၸွမ်းႁိမ်းႁွမ်း ဢိူင်ႇဝဵင်းၶျႆး ယူႇၸွမ်းႁိမ်းႁွမ်းဝၢၼ်ႈတၢႆးတႃႈလေႃႉ ၸႃႉၸိူဝ်းၼႆႉၼေႃႈ။ ၵႂႃႇတီႈဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ သွႆး 3 ၼၼ်ႉၶႃႈ။ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း တီႈဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 ဢေႃႈ။ ပေႃးၵႂႃႇၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇလႆႈတီႈလဵဝ်ၶႃႈ တီႈဢၼ်ၼႆႉၶႃႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ် ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈၵေႃႈ ယႃႇပေၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈသွမ်ႇထဝ်ႈ ႁႂ်ႈၼုင်ႈၶူဝ်းလဵင်းသီလႅင်ၼႄႇ သီပိူၵ်ႇမၢၵ်ႇၸွၵ်းၼႄႇ သီၶမ်းၼႄႇ သီသွမ်ႇၼုမ်ႇၼႄႇ သီၶၢဝ်သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇၼႄႇ ၼၼ်ႉၼႃႇ မိူဝ်ႈၽုၵ်ႈ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼေႃႈ ႁဝ်းၵေႃႈဢဝ်ၶီႈတဝ်ႇၼႂ်းမုၵ်ႉၾႆး တႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ မိုဝ်းပၢၵ်ႇသၢႆႉ ဝၵ်းပၢၵ်ႇသၢႆႉ တေမႃးဝၵ်းပၢၵ်ႇၶႂႃ မၼ်းတေထဝ်ႈ ၶဝ်ႈတေၵိုၼ်း ငိုၼ်းတေၼမ် ၶမ်းတေမၢၵ်ႈလူး။ တီႈဝႃႈႁႂ်ႈဢဝ်ၶီႈတဝ်ႇၼႂ်းမုၵ်ႉၾႆး တႃဢူင်မိုဝ်းသွင်ၽၢႆႇ ႁဝ်းၵႂႃႇယိပ်းၵႂႃႇၵမ်ဢီႈသင်ၵေႃႈ တေပဵၼ်ၽွၼ်းလီတေႃႇတူဝ်ႁဝ်း ဝၼ်းၵျႃႇသပတေး ၼႂ်းဝၼ်းမိူဝ်ႈၽုၵ်ႈၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် မိူၼ်ၼင်ႇပီႈၼွင်ႉတၢင်းလမ်းပၢင်း ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ ၼႂ်းဝဵင်းလမ်းပၢင်း တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း ယူႇတီႈသႅင်ႇႁိူၼ်းပေႃႈလုင်းၽွၼ်း မေႇပႃႇၸၼ်ႇ မေႇပႃႇၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၸႃႉၸိူဝ်းၼႆႉၼေႃႈ ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလိုမ်းၶႃႈ မိူဝ်ႈၼႆႉ တႆးဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႄႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူဝ်းၵႆႇၾႆးၸပ်းတဵၼ်းတႆႈလႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ဢဝ်လႅမ်ႈၸေႈၽိူၵ်ႇ ဝႆႉၽၢႆႇသၢႆႉမိုဝ်း ႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃး ႁဝ်းၵူဝ်းၵႆႇတႆႈၼႃႈၶဵင်ႇၽြႃး ႁဝ်းဢဝ်ယၢၼ်ၵႆၶဵင်ႇၽြႃးမႃးဢိတ်းၼိုင်ႈၼေႃႈ။ ၵွပ်ႈပိူဝ်ႈဝႃႈ ၾႆးမၼ်းၵျၢမ်း ၵူဝ်ၾႆးမၼ်းႁုမ်းၶဵင်ႇၽြႃးႁဝ်း ဢဝ်ၶူင်ႇဢဝ်ပၢၼ်ႉဢဝ်ၽိူၼ် မႃးတမ်းဝႆႉယၢၼ်ၵႆၶဵင်ႇၽြႃးသေလႄႈ မီးၽၵ်းတူပၢတ်ႇတႅင်းၽၵ်းတူႁဝ်းဝႃႈ ႁဝ်းၽုၺ်ႇႁႂ်ႈသဵင်ႈသဵင်ႈ ပီႈၼွင်ႉႁဝ်းၶႃႈ ႁႂ်ႈလူမ်းထူဝ်းၶဝ်ႈထူဝ်းဢွၵ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈဢဝ်သၢႆး သၢႆးႁူၺ်ႈသၢႆးလွႆၵေႃႈလႆႈ ဢဝ်ယမ်းၼမ်ႉသႂ်ႇၼႂ်းပၢၼ်ႉ သႂ်ႇၼႂ်းပၢၼ်ႉလဵၵ်း ပၢၼ်ႉဝၢၼ်ႇၽေးလေး ၸႃႉၸိူဝ်းၼႆႉၼေႃႈ။ ဢဝ်ယမ်းၼမ်ႉသေလႄႈ ဢဝ်တဵၼ်းပၵ်းလူင်းၼႂ်းသၢႆး ၸွင်ႇၵွႆႈၾႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဢဝ်ၸူၵ်ႈဢဝ်လၢပ်ႈၵၼ် ၸိူင်ႉၼင်ႇႁိုဝ်ၵေႃႈယဝ်ႉ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉၶၼ်ၶႃႈ။ တေပဵၼ်လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်းတဵမ်ႁူၺ်ႈ ၼႂ်းၵၢင်ဝႃႇ ပီႈၼွင်ႉႁဝ်းၶႃႈ ပၢႆပေႃး ၽိင်ႈထုင်းၶိူဝ်းတႆး တၢင်းႁၢင်ႈလီတႆးႁဝ်း ပိူၼ်ႈမီးပွႆးတူၼ်ပႅၵ်ႇၵၼ်ၶႃႈ မိူဝ်ႈၽုၵ်ႈၼေႃႈ။ မိူဝ်ႈၼႆႉၵေႃႈ ၸုတုမ်ၵၼ် ၵူၼ်းၸၢႆးၵေႃႈ ၸွႆးၵၼ်ၸၵ်းပႅၵ်ႇ ၸၵ်းပႅၵ်ႇဝႃႈ မတ်ႉတုမ်ပႅၵ်ႇဝႃႈ ၼၢင်းယိင်းၵေႃႈ ပိူၼ်ႈၸွႆးၵၼ် ႁႅၼ်းတႃႇတီႈတေလဵပ်ႈသွမ်းတေႃႇ ၵၢင်ၼႂ်မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁႅၼ်းၶဝ်ႈႁႅၼ်းၽၵ်းလဵင်ႉၵၼ် ၵူၼ်းၼႂ်းဝၢၼ်ႈၼႂ်းၼႃး ၸုတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၸူမ်းတႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၽႂ်လႂ်လႆႈတႆႈၺႃးလိူၼ် 9 မူၼ်း ၶႅမ်ႉလီၼႃႇၶႃႈ ၼမ်ၵၢမ်ႇၵဵဝ်ႇၸတႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇတီႈလႅမ်တဵၼ်းတႆႈယဝ်ႉ ပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ၼေႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း။ ဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ယူႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသူၼ်သတ်း ၸိူဝ်းၸႃႉယူႇတၢင်းၸၢင်ႉၽိူၵ်ႇ ၸႃႉၸိူဝ်းၼႆႉ မိူဝ်ႈၽုၵ်ႈတေၵႂႃႇပူႇၸေႃႇတီႈဝတ်ႉၽြႃးသိင်ၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ တႆးဢဝ်ၸူၵ်ႈဢဝ်လၢပ်ႈယဝ်ႉဢေႃႈ။ ဢၼုမေႃးတၼႃႇသႃႇထုၸွမ်း မိူဝ်ႈၽုၵ်ႈပိူၼ်ႈတေၵႂႃႇ ၵႂၢၼ်ၵႂႃႇၵျွင်းသေလႄႈ ၵႂႃႇပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် တီႈၵျွင်းဝတ်ႉၽြႃးသိင်ၶႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း။ မိူဝ်ႈၽုၵ်ႈတႆးလႆႈ တၢင်းၵၢင်ၼႂ်လႄႈၵၢင်ၶမ်ႈ ၵၢင်ၼႂ်တႄႇဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် တႆးမိူဝ်ႈလဵဝ်ၵၼ် မိူဝ်ႈႁဝ်းတၢင်ႇသွမ်းတေႃႇ ၵၢင်ၼႂ် ၵေႃႈပဵၼ်ပုၼ်ႈၽွၼ်းလီၼႃႇၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ တင်းမိူင်းတႆးလႄႈမိူင်းထႆး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် မိူဝ်ႈၽုၵ်ႈၸွင်ႇၽုၺ်ႇ ၽုၺ်ႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း။ ပၢၼ်ႉၽိူၼ်ပီႈၼွင်ႉႁဝ်းၶႃႈ ၶိုင်ပွင်ပၼ်ယဝ်ႉၼေႃႈ။ တေဢဝ်ပၢၼ်ႉယႂ်ႇပၢၼ်ႉလဵၵ်ႉၵေႃႈ ၶိုင်ပွင်ပၼ်ယဝ်ႉ တီႈဝဵင်းၵုမ်ၵၢမ်ၶႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 31 ၼႂ်းဝၼ်းလိုၼ်းသုတ်းၶွင်လိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ၵူၺ်းၼႃႇ ပီႈၼွင်ႉတႆးႁဝ်း တေပဵၼ်လိူၼ် 9 မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 9 မူၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၼေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ လိူၼ် 9 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းၵျႃႇတေးလႄႈၸၼီႇ ၸၼီႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဝၼ်းၵျႃႇတေးလႄႈၸၼီႇ ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇ ပေႃးပဵၼ်ဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉ ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ လိူၼ်မူၼ်း ပုတ်ႉထၵေႃးတမၽြႃး ၵိူတ်ႇဢွၵ်ႇတွင်ႉမႄႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လႆႈလွၼ်ႇၵျႂႃႉၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵႂႃႇ ႁူပ်ႉထူပ်းၺႃးလိူၼ်မူၼ်းတင်းသဵင်ႈ ပီႈၼွင်ႉႁဝ်းၶႃႈ။ ၶဝ်ဝႃႈ ဢွၵ်ႇဝႃႈ ပွႆးၵထိင်ႇ ပွႆးၵၼ်ႇတေႃးလိူၼ် 11 ပွႆးသွမ်းတေႃႇလႃႇဝီႇတဵင်ႇ ၵေႃႈပဵၼ်လိူၼ်မူၼ်းတင်းသဵင်ႈ ဢႃႇၼႃႇလိူၼ်မူၼ်း ၵေႃႈလိူၼ်မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ထိုင်လႆႈပေႉဢႃႇၼႃႇ ၵူႈသမ်ႇၵူႈလွင်ႈ ပေႉဝၼ်းပႅတ်ႇ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉ။ ပၢႆပေႃးပဵၼ်ဝၼ်းၵဝ်ႈၵွင်ပႃးထႅင်ႈ မိူဝ်ႈၽုၵ်ႈၼႆႉ ဢလူဝ်းလူဝ်းလူဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶႅမ်ႉလီၼႃႇ တေလႆႈထၢပ်ႇထႅင်ႈ မျႃႉထွၵ်ႈမျွၵ်ႈပၼ်ႁဝ်းထႅင်ႈ။ ၵူၺ်းၼႃႇဝႃႈ ဢမင်ႇၵလႃႇ ယႃႇပေႁဵတ်း မိူဝ်ႈၽုၵ်ႈ မႃႇသႃႇပၢင်သွမ်း ၸႃႉၸိူဝ်းၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ ထႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းၽီၸဵမ် ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီတေၸႃႉလဵင်ႉၽီ ၸဝ်ႈတီႈၸဝ်ႈတၢင်း ၸဝ်ႈႁူၺ်ႈၸဝ်ႈလွႆ ၸဝ်ႈၼမ်ႉၸဝ်ႈႁူၺ်ႈၵေႃႈယဝ်ႉ ဢမ်ႇလီလဵင်ႉၶႃႈ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈဢမ်ႇမႃး ပၢႆပေႃးပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ တႄႇၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး ယႃႇပေႁဵတ်း မၼ်းပဵၼ်ၼႂ်းဝႃႇလႄႈ ပဵၼ်လိူၼ်မူၼ်းပႃး ဢမ်ႇလီတေၸႃႉႁဵတ်းၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တႃႇတီႈတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၼႂ်းဝၼ်းမိူဝ်ႈၽုၵ်ႈ ယႃႇပေလႆႈၵၢတ်ႈလႆႈၵျႃႉ ဢမ်ႇဝႃႈမိူင်းတႆးလႄႈမိူင်းထႆး ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽူႈမီးလွင်ႈၶေႉလွင်ႈၶဵင်ႇၵေႃႈ ၶႅမ်ႉလီၼႃႇ မိူဝ်ႈၽုၵ်ႈဢေႃႈ။ ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူၼေႃႈ။ ပၢႆပေႃးလွင်ႈၽုၵ်ႇသွမ်း ဢဝ်ၵိင်ႇဢဝ်ၵၢၼ်း လႆႈလီထူၼ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵႂႆႇ လႆႈလီၼႃႇၶႃႈ။ ပဵၼ်ဝၼ်းပုၼ်ႇၼတိတ်ႉထိၶႃႈ။ တေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႄးၼႂ်းလွင်ႈ ၵႂႃႇတမ် တေၵိၼ်ၶဝ်ႈမႂ်ႇလႆႈၶႃႈ။ ႁဵၼ်းပၢႆးႁူႉပၢႆးမေႃ လွင်ႈတႅမ်ႈႁွင်ႈလေႃး လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် လႆႈလီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ တၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းငၢႆး ၼမ်ႉၸၢင် မွၵ်ႇမႆႇ ၸႃႉၸိူဝ်းၼႆႉ မႃးပူႇၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵိင်ႇတွင်ႇၵႃႇလီႇ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇသွင်ပွၵ်ႉႁႃဝၢၼ်ႈပၢင် ၵၢတ်ႇလႃႈသဵဝ်ႈ တၢင်းယၢၼ်း ယူႇၼႂ်းဝဵင်းတၢင်းယၢၼ်း ယူႇၼႂ်းဝဵင်းတၢင်းယၢၼ်း ႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် မင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်း ၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၶဝ် ပွၵ်ႉလႆႈမၢၵ်ႇႁိၼ် ၼႃႈလိၼ်ပႅတ်ႈလႆႈၶႃႈ။ တင်းမိူင်းတႆးလႄႈမိူင်းထႆး ႁႂ်ႈလႆႈၵူဝ်းၵႆႇတႆႈၵၼ် ၼႂ်းဝၼ်းမိူဝ်ႈၽုၵ်ႈ ယႃႇပေလႆႈၶၢတ်ႇလႆႈၵျႃႉ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈပေႃႈၸေးလေးပၢၼ်ၶဝ် ၽၢတ်ႇႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ် ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇ ပေႃႈၸေးလေးယဝ်ႉ ၶႅၼ်းတေႃႈ ၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၶဝ် ၽဵတ်ႈပၢင်းဢဝ် ၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်းလီဢၢင်းမျၢတ်ႈ ၶုၼ်လီၶုၼ်မျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၸွႆႈလူင်းမႃး ၵျွတ်ႈမျွၵ်ႈပၼ်တၢင်းယူႇလီ သုင်ဝၢၼ်ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းထိုင် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင် တႄႉတႄႉမႃး ၵူဝ်းၵႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေ လႆႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တေၸဵမ်မိူဝ်ႈၶၢဝ်းၼႆႉ ႁဝ်းလႄႈ ပူႇမွၼ်ႇသွၼ်မႃးပၼ် ယုၵ်ႉတိၼ်တမ်း ဝၢင်းၵႃႈၸွမ်းၵၼ် ၶွပ်ႈၸႂ်ႁၼ်မိူဝ်ႈမႃးလမ်းဝူင်း ၸၢႆးတင်းယိင်းလမ်းဝူင်းၸွမ်းၵၼ် ၵႅၼ်ႇလီမူၼ်ႈသိူဝ်း လၵ်းလွမ်ယိင်းၸၢႆးတူၺ်းၸွမ်းၵၼ် ၶႆႈၸႂ်မိူဝ်ႈလမ်းဝူင်းယူႇၸမ် ႁၼ်ၵၼ်မိူဝ်ႈလမ်းဝူင်းတေႃႇၵၼ်။ မွၵ်ႇလႃႈ